မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 8 လိူၼ်ထူၼ်ႈ 1 ပီ 2026 ၶၢဝ်းယၢမ်း တေလႆႈဝႃႈ ၵၢင်ၶမ်ႈၶႃႈၼေႃႈ 6 မူင်းၶိုင်ႈၶႃႈၼႃႇ ႁူပ်ႉထူပ်းတင်းၶႃႈ ၽႃႇၼၢင်းၶႃႈ။ ယူႇႁိူၼ်းဢၢၼ်ႇၶၢဝ်ႇ ၶမ်ႈၼႆႉ ႁဝ်းၶႃႈမႃးတႄႇထွမ်ႇၶၢဝ်ႇ ၶိုတ်းတၼ်းၸွမ်းၵၼ်ၵႂႃႇၶႃႈ။ ၸႄႈဝဵင်းဝႅတ်ႉလႅတ်ႉ ဢၼ်မီးၼႂ်းတိူင်းၸႄႈၵႅင်းပွတ်းဢွၵ်ႇၼႆႉ ပၢင်တိုၵ်းယင်းသိုပ်ႇပဵၼ်ႁၢဝ်ႈႁၢဝ်ႈႁႅင်းႁႅင်း ၼႂ်းဝၼ်းမိူဝ်ႈၼႆႉ ဝၼ်းလဵဝ်ၵူၺ်း ၶွမ်ႇသျိၼ်ႇသိုၵ်းမၢၼ်ႈ မိူဝ်းပွႆႇမၢၵ်ႇသႂ်ႇ မီးၵႂႃႇ 11 ပွၵ်ႈယဝ်ႉ ဝႃႈၼႆၶႃႈ။ လိူဝ်ၼၼ်ႉဢမ်ႇၵႃး ၼိူဝ်ၼႃႈလိၼ်ၼႆႉၵေႃႈ ဢဝ်သၢႆသိုၵ်း ၽႄပဵၼ်သွင်သၢႆသိုၵ်းသေ ထူဝ်းၶဝ်ႈၵႂႃႇ သွင်ပႃႈသွင်ၽၢႆႇ ဝႃႈၼႆၶႃႈ။ ၶွမ်ႇသျိၼ်ႇသိုၵ်းမၢၼ်ႈ ဢၼ်လုၵ်ႉတၢင်းတပ်ႉၵျွၵ်ႉမျွင်းၼၼ်ႉသေ ၶဝ်ႈမႃးပွတ်းၽၢႆႇဢွၵ်ႇဝဵင်းဝႅတ်ႉလႅတ်ႉၼႆႉ တေမီးဢဵၼ်ႁႅင်းမွၵ်ႈ 200 ႁႄႉၵေႃႈ မႃးႁူပ်ႉထူပ်းပိုတ်းယိုဝ်းၵၼ် တင်းတပ်ႉလုၵ်ႉၽိုၼ်ႉ ဢၼ်မီးၼႂ်းပိုၼ်ႉတီႈ ဝႃႈၼႆၶႃႈ။ လိူဝ်ၼၼ်ႉဢမ်ႇၵႃး မိူဝ်ႈၼႆႉ ၼႂ်းၶၢဝ်းယၢမ်း 11 မူင်း 24 မိတ်ႉ ၶၢဝ်းယၢမ်းၵၢင်ဝၼ်း တေႃႇထိုင်ၶၢဝ်းယၢမ်း 12 မူင်းထိုင် 40 မိတ်ႉ ဝႃႈၼႆၶႃႈ။ ၶွမ်ႇသျိၼ်ႇသိုၵ်းမၢၼ်ႈ ဢဝ်ႁိူဝ်းဝိၼ်မိူဝ်းပွႆႇမၢၵ်ႇသႂ်ႇတႃႇ 11 ပွၵ်ႈ တီႈႁိမ်းဝၢၼ်ႈတိတ်ႉသဵင်ႈယႂႃႇ ဝႃႈၼႆၶႃႈ။ ၵူၼ်းတႄႉၵေႃႈ ယွၼ်ႉပိူဝ်ႈဝႃႈ ပၢႆႈၽေးဝႆႉလူင်ႈၼႃႈ မၼ်းပဵၼ်ပၢင်တိုၵ်းဝႆႉ ဢွၼ်တၢင်းၼၼ်ႉၶႃႈၼႃႇ။ ပၢႆႈၽေးဝႆႉလူင်ႈၼႃႈလႄႈ ၵူၼ်းတႄႉၵေႃႈ လႅပ်ႈဢမ်ႇပေႃးတိူဝ်ႉၽႂ်ႁၢဝ်ႈႁႅင်း ၵူၺ်းၵႃႈဝႃႈ လွင်ႈႁိူၼ်းလႄႈ ႁိူၼ်းယေးႁူင်းၵေႃႇၵႆႇၸိူဝ်းၼႆႉ လႆႈလူႉၵွႆ ၾႆးမႆႈၵႂႃႇၸိူဝ်းၼႆႉတႄႉၵေႃႈ လႆႈႁၼ်ၵႂၼ်းၾႆး ပေႃးလုၵ်ႉႁုၼ်ႉႁုၼ်ႉ ဝႃႈၼႆ။ ၼႆႉၵေႃႈ လုၵ်ႉတီႈသိုဝ်ႇၶၢဝ်ႇ People Spring ၶဝ်တႅမ်ႈဝႆႉၼင်ႇၼႆၶႃႈ။ ၶၢဝ်ႇဝၼ်းမိူဝ်ႈၼႆႉတႄႉၵေႃႈ မၼ်းတေမီး တေလႆႈဝႃႈ ၼႂ်းတိူင်းၸႄႈၵႅင်းၵမ်ႈၼမ်ၼႆၶႃႈၼႃႇ။ သိုပ်ႇသေၵေႃႈ ႁူဝ်ၼႆႉၶႃႈ သိုၵ်းမၢၼ်ႈၺွပ်းၶျေႃးႁၢဝ်ႈႁႅင်း ၼႂ်းတိူင်းၸႄႈၵႅင်း ဝႃႈၼႆၶႃႈၼႃႇ။ ၶဝ်လၢတ်ႈဝႃႈ မၼ်းပဵၼ်ၽႅၼ်ၵၢၼ်လူင်ၸႄႈတွၼ်ႈ ၽၢႆႇမၢၼ်ႈတႄႉၵေႃႈ တႅမ်ႈဝႆႉဝႃႈ စစ်ကောင်စီခရိုင်စီမံချက် ၼႆၼေႃႈၶႃႈ။ လႄႈ ယွၼ်းပိၼ်ႇဝႃႈ ပဵၼ်ၽႅၼ်ၵၢၼ်ၸႄႈတွၼ်ႈ ၶွမ်ႇသျိၼ်ႇသိုၵ်းမၢၼ်ႈၼႆသေ လႄႈ ႁႃၺွပ်းၶျေႃး ၸဵမ်မိူဝ်ႈၵၢင်ၼႂ်ၸဝ်ႉ မိူဝ်ႈဝႃးၼႆႉၶႃႈၼႃႇ ၼႂ်းဝၼ်းထီႉ 7 ပူၼ်ႉမႃး ၼႂ်းဝၼ်းထီႉ 7 လိူၼ်ထူၼ်ႈ 1 ပီ 2026 မိူဝ်ႈဝႃး ၶၢဝ်းယၢမ်းၵၢင်ၼႂ်ၸဝ်ႉၸဝ်ႉ တႄႇၸဵမ် 5 မူင်း ဝႃႈၼႆၶႃႈ။ လႄႈ ႁႃၺွပ်းၶျေႃး ႁိမ်းၶူဝ်ၸႄႈၵႅင်းၼႆၶႃႈၼေႃႈ ဢၼ်ႁွင်ႉဝႃႈ သၵႅင်းတတႃးၶႃႈၼႃႇ ၶူဝ်ၸႄႈၵႅင်းလႄႈ ၼႂ်းပွၵ်ႉၼႂ်းယွမ်ႇဝဵင်းၸႄႈၵႅင်းလႄႈ ၸိူဝ်းၼႆႉ လႄႈ ႁႃၺွပ်းၶျေႃး ၺွပ်းၵူၼ်းၵႂႃႇ တႃႇၵႂႃႇႁဵတ်းသိုၵ်း ဝႃႈၼႆတီႈၶႃႈ။ တီႈႁူဝ်ၶူဝ်ၼၼ်ႉတႄႉၵေႃႈ ႁႄႉၵိုတ်း ၵႃးၵူႈလမ်း ဢၼ်တၢင်ႇၵုၼ်ႇလႄႈ တၢင်ႇသင်မႃးလႄႈ ႁႄႉၵိုတ်းၵူႈလမ်း ၺွပ်းၶျေႃး ဢထမ်ႇမၼႆၶႃႈၼႃႇ။ ၼိူဝ်လူတ်ႉၵႃးၼၼ်ႉ ပႃးၽႂ်မႃးၵေႃႈ တိုၼ်းၸၼ်လူင်းႁေၵေႃႈ ၸပယႃႇၵေႃႈ ဢမ်ႇဝႆႉၵိုတ်း ဝႆႉၵိုတ်းၵူၼ်းႁေႃႈမၼ်းၵေႃႉလဵဝ်ႁေၵေႃႈ ၺွပ်းၵႂႃႇၼႆၶႃႈ။ ယၢမ်းတေႃႈလဵဝ် ၶွမ်ႇသျိၼ်ႇသိုၵ်းမၢၼ်ႈ တဵၵ်းတဵင်ႁႂ်ႈၵူၼ်းမိူင်း ႁၢပ်ႇထၢမ်းၵၢၼ်သိုၵ်းၼႆႉ ထိုင်ၵႂႃႇၸုၵ်းထီႉ 22 ယဝ်ႉ ဝႃႈၼႆၶႃႈၼႃႇ။ ယွၼ်ႉၼၼ်လႄႈ ၵူၼ်းၵေႃႈ ႁႃယၢပ်ႇမႃးတိၵ်းတိၵ်း ၼႂ်းဝဵင်းလိူဝ်ႇ။ ဝဵင်းလိူဝ်ႇၼႆႉ ပေႃးပဵၼ်ၼွၵ်ႈဝဵင်း မၼ်းဢွၵ်ႇၵၢင်ၶမ်ႈၵၢင်ၶိုၼ်းဢိတ်းၼိုင်ႈ တီႈဢၼ်ဢမ်ႇမီးၵူၼ်း တီႈယၢဝ်းၵူၼ်း ဢၼ်ဢမ်ႇယူႇၼႂ်းသၢႆတႃၵူၼ်းၸိူဝ်းၼႆႉၵေႃႈ ၵူၼ်းၼုမ်ႇၶဝ် ထုၵ်ႇၺႃးတီႉၺွပ်းၵႂႃႇတင်းၼမ်။ ၵမ်းၼႆႉၵေႃႈ လၢမ်းမႃးၼႂ်းတိူင်းၸႄႈၵႅင်း တီႈႁူဝ်ၶူဝ်ၸႄႈၵႅင်းၼႆႉၵေႃႈ တင်ႈၵဵတ်ႉလၢၼ်ႇသေ ႁႄႉၺွပ်းဢဝ်ၵူၼ်းတိၵ်းတိၵ်းလႄႈ ယၢမ်းတေႃႈလဵဝ် ၸဝ်ႈၵႃးၶဝ်ၸိူဝ်းၼႆႉ ပေႃးဝႃႈၵႂႃႇႁၼ်ၵဵတ်ႉလၢၼ်ႇၶဝ်ယဝ်ႉၼႆၸိုင် ထိုင်တီႈပေႃးဢမ်ႇႁတ်းသိုပ်ႇၶၢဝ်းတၢင်း လႆႈဝၢႆႇႁူဝ်လူတ်ႉသေ ပွၵ်ႈမိူဝ်းၶိုၼ်းသေတၢင်းၵဝ်ႇ။ လိူဝ်ၼၼ်ႉဢမ်ႇၵႃး ၵူၼ်းႁဵတ်းၵၢၼ် တႃႇတေႁႂ်ႈမႃးၸွႆႈတူၺ်းပၼ်လူတ်ႉ ၵူၼ်းဢၼ်ၸွမ်းၵႃး ဢၼ်ႁွင်ႉဝႃႈ သပႄႇယႃႇ ၸိူဝ်းၼႆႉၵေႃႈ ႁႃၵူၼ်းႁဵတ်းၵၢၼ်ဢမ်ႇမီးၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ၺႃးၶွမ်ႇသျိၼ်ႇသိုၵ်းမၢၼ်ႈၺွပ်းၵႂႃႇ ႁဵတ်းသိုၵ်းတိၵ်းတိၵ်း သူင်ႇၵႂႃႇတီႈပၢင်သွၼ်ၵၢၼ်သိုၵ်းသေၵေႃႈ သူင်ႇၵႂႃႇၼႃႈသိုၵ်းထႅင်ႈ။ ၼႆႉၵေႃႈပဵၼ်လွင်ႈတၢင်းယၢပ်ႇၽိုတ်ႇ ပီႈၼွင်ႉၼႂ်းတိူင်းၸႄႈၵႅင်းလႄႈ ပီႈၼွင်ႉႁိမ်းႁွမ်း ဢၼ်ယူႇၸွမ်းဝဵင်းလိူဝ်ႇၶဝ် လႆႈၺႃးမီးဝႆႉၼင်ႇၼႆ ဝႃႈၼႆၶႃႈ။ ဢၼ်ၶဝ်ၺွပ်းၵူၼ်းမႂ်ႇၸိူဝ်းၼႆႉ ၶဝ်သူင်ႇၵႂႃႇတီႈတပ်ႉမ 33။ လိူဝ်ၼၼ်ႉၵေႃႈ တေႁႂ်ႈပျူႇသေႃးထီး ၵုမ်းၵမ်သွၼ်ပၼ်ၵၢၼ်သိုၵ်းၵေႃႈ ၸႂ်ႉတိုဝ်းၸွမ်းၼင်ႇဢၼ်တီႈၶဝ် မီးလွင်ႈတၢင်း တႃႇတေၸႂ်ႉၵႂႃႇ ဝႃႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလၢၵ်ႇလၢႆး တွၼ်ႈတႃႇဢၼ်မီးမႃး ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ဝၼ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ လိူဝ်ၼၼ်ႉဢမ်ႇၵႃးၶႃႈ မႃးထွမ်ႇတူၺ်းထႅင်ႈ ၶၢဝ်ႇထႅင်ႈႁူဝ်ၼႆႉၶႃႈ။ တီႈၸႄႈဝဵင်းတူၼ်ႈတီးၼႆႉၵေႃႈ ၸုမ်းသိုၵ်း PNO ၵဵပ်းၶွၼ်ႇသိုၵ်းႁၢဝ်ႈႁႅင်း ဝႃႈၼႆၶႃႈၼႃႇ။ လိူဝ်ၼၼ်ႉၵႃး ၼႂ်းထုင်ႉၸၢမ်ၵႃး ၸႄႈဝဵင်းယွင်ႁူၺ်ႈၵေႃႈ ၺႃး ၶွမ်ႇသျိၼ်ႇသိုၵ်းမၢၼ်ႈ ႁူမ်ႈပွင်ၵၼ်တင်း PNO ၶဝ် ၵဵပ်းသိုၵ်း ၵဵပ်းၶွၼ်ႇသိုၵ်းႁၢဝ်ႈႁႅင်းမိူၼ်ၵၼ် ဝႃႈၼႆၶႃႈ။ ၸႄႈဝဵင်းတူၼ်ႈတီးၼႆႉ ၸွမ်းဝၢၼ်ႈၶႃႈၼႃႇ ဢမ်ႇၸႂ်ႈၼႂ်းဝဵင်း။ ၼႂ်းဝဵင်းတႄႉၵေႃႈ ၵႃႈႁၢပ်ႇထၢမ်းၵၢၼ်သိုၵ်းတႄႉၵေႃႈ မၼ်းတိုၼ်းမီးယူႇယဝ်ႉ ၼိုင်ႈလိူၼ် ယွၼ်းၼွမ်းၶႃႈ ၼိုင်ႈႁိူၼ်း 50,000 လႂ်ၼႆႉ လႆႈသႂ်ႇမႃးၸဵမ်လႂ်။ ၵူၺ်းၵႃႈဝႃႈ ၸွမ်းဝၢၼ်ႈၸိူဝ်းၼၼ်ႉတႄႉၼႆၸိုင် ၶဝ်တေၵႂႃႇႁႃၵဵပ်း ၵူၼ်းၼုမ်ႇဢၼ်ဢွၵ်ႇၼွၵ်ႈမိူင်းၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇ ၼႃႈႁိူၼ်းၼိုင်ႈလင်ၼႆႉၼႆၵေႃႈ မၼ်းတိုၼ်းမီးယူႇ ၵူႈႁိူၼ်း ၵူႈႁိူၼ်း မီးလၢႆၵေႃႉၵေႃႈ ၵဵပ်းတႃႇႁႂ်ႈလၢႆၵေႃႉ။ ၼိုင်ႈၵေႃႉၼႆႉ တီႈဢႄႇမၼ်းၵဵပ်း 100,000 ဝႃႈၼႆၶႃႈၼႃႇ။ သင်ၸိူဝ်ႉဝႃႈ ၵူၼ်းႁိူၼ်းတူဝ်ၸဝ်ႈၵဝ်ႇၼႆႉ ၵႂႃႇႁဵတ်းၵၢၼ်ၼွၵ်ႈမိူင်းဝႆႉ ဢမ်ႇဝႃႈမိူင်းလႂ်ၵေႃႈယဝ်ႉ ၼိုင်ႈၵေႃႉၼႆႉ တေဢႄႇသုတ်း 100,000 ၵဵပ်းထိုင် 200,000 ဝႃႈၼႆၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၵူၼ်းဝၢၼ်ႈ ဢၼ်ယူႇၼႂ်းၸႄႈဝဵင်းတူၼ်ႈတီး မိူင်းတႆးပွတ်းၸၢၼ်း လၢတ်ႈၼႄမႃးတီႈသိုဝ်ႇၶၢဝ်ႇၶမ်းသၢင်းငၢဝ်း ဝႃႈၼင်ႇၼႆ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ၼႆႉၵေႃႈပႃးမႃးထႅင်ႈ ထုင်ႉၸၢမ်ၵႃး ဢၼ်ယူႇၼႂ်းၸႄႈဝဵင်းယွင်ႁူၺ်ႈၵေႃႈ လႆႈသႂ်ႇၶွၼ်ႇသိုၵ်းႁၢဝ်ႈႁႅင်းမိူၼ်ၵၼ် တီႈတပ်ႉသိုၵ်း PNO ပဢူဝ်းၶဝ်မႃးၵဵပ်းၵႂႃႇ ဝႃႈၼႆၶႃႈ။ ယဝ်ႉၵေႃႈ ၵဵဝ်ႇၵပ်းလူၺ်ႈၶိူဝ်းပၢင်လိူၵ်ႈတင်ႈၶႃႈ ဝၼ်းထီႉ 11 လိူၼ်ထူၼ်ႈ 1 ပီ 2026 ၼႆႉ တေထိုင်မႃးပၢင်လိူၵ်ႈတင်ႈတွၼ်ႈသွင်ၼႆၶႃႈၼႃႇ။ ၼႂ်းၼၼ်ႉၵေႃႈ တေမီးမိူင်းတႆးႁဝ်းၶႃႈ တႃႇ 15 ၸႄႈဝဵင်း ဢၼ်တေၸတ်းႁဵတ်းပၢင်လိူၵ်ႈတင်ႈၵႂႃႇ ၼႂ်းတွၼ်ႈသွင်ၼႆႉၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈပၢင်လိူၵ်ႈတင်ႈၼႆႉ မၼ်းတေမီးလွင်ႈသုၵ်ႉယုင်ႈဢိတ်းၼိုင်ႈ လွင်ႈဢူၼ်မေႃး ၵဵဝ်ႇၵပ်းလူၺ်ႈပၢင်လိူၵ်ႈ ၶႅပ်းၵၢင်ၸႂ် ဢၼ်တွတ်ႈထႃႈ ဢၼ်ႁွင်ႉဝႃႈ ၸူႇတဵၼ်ႇမႄး ၸိူဝ်းၼႆႉၶႃႈၼႃႇ။ ပႃႇတီႇသၢင်ႇသီႈၼႆႉ ၼႂ်းပၢင်လိူၵ်ႈတင်ႈတွၼ်ႈၼိုင်ႈ ဢၼ်ယဝ်ႉၵႂႃႇၼႆႉ ပႄႉဝႆႉ 80% တူဝ်ႈမိူင်းႁူမ်ႈတုမ်ၼႆၶႃႈၼေႃႈ။ 80% ၼႆႉ ႁဵတ်းၸိူင်ႉႁိုဝ်ပႄႉၵႂႃႇလႃႇၼႆ ယွၼ်ႉပိူဝ်ႈဝႃႈ ၶဝ်မီးၶႅပ်းၵၢင်ၸႂ် ဢၼ်တွတ်ႈထႃႈ မီးပဵၼ်ႁူဝ်ၼပ်ႉမၼ်း 300,000 ပၢႆ ဝႃႈၼႆၶႃႈၼေႃႈ။ ဢၼ်ၸိူဝ်းၼႆႉၵေႃႈ တေမီးပႃႇတီႇသၢမ်ပႃႇတီႇ ယွၼ်းဝႆႉ တၢင်ႇလိၵ်ႈဝႆႉ တီႈၸုမ်း UEC ဢၼ်ႁွင်ႉဝႃႈ ၶေႃႇမသျိၼ်ႇ ပၢင်လိူၵ်ႈတင်ႈမိူင်းႁူမ်ႈတုမ်မျၢၼ်ႇမႃႇ ႁႂ်ႈဢွၵ်ႇမႃးသပ်းၸႅင်ႈၼႄ ၸႅင်ႈလႅင်းၼႄလွင်ႈတၢင်းမၼ်း ႁႂ်ႈလႆႈႁူႉငဝ်ႈငႃႇမၼ်းၼႆၶႃႈၼႃႇ။ ၵူၺ်းၵႃႈ ၽၢႆႇ UEC ၵေႃႈ ဢမ်ႇပႆႇလႆႈပိုၼ်ၽၢဝ်ႇဢွၵ်ႇမႃးသင်ၶႃႈ။ ၵူၺ်းၵႃႈဝႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉသေတႄႉၵေႃႈ ပႃႇတီႇသၢင်ႇသီႈၶႃႈ မိူဝ်ႈၼႆႉတႄႉၵေႃႈ ဢွၵ်ႇမႃးလၢတ်ႈယူႇ ဢိတ်းဢွတ်းၼႆၶႃႈၼႃႇ။ ၶႃႈတေမႃးယွၼ်းလူၼႄပၼ်ပီႈၼွင်ႉၶဝ်ၵႂႃႇၶႃႈ။ ၵဵဝ်ႇၵပ်းလူၺ်ႈၶႅပ်းၵၢင်ၸႂ် ဢၼ်တွတ်ႈထႃႈၸိူဝ်းၼႆႉၼၼ်ႉသေ ၽၢႆႇၸုမ်းပႃႇတီႇသၢင်ႇသီႈတႄႉၵေႃႈ ႁဝ်းၶႃႈ ႁဵတ်းၸွမ်းပၵ်းပိူင်မၢႆမီႈၸိုင်ႈမိူင်း ဢၼ်တမ်းဝၢင်းဝႆႉ ၵူႈၸိူဝ်ႉၵူႈလွင်ႈ ဝႃႈၼႆၶႃႈ။ တႃႇတေတွတ်ႈၶႅပ်းၵၢင်ၸႂ် ဢၼ်တွတ်ႈထႃႈၼႆႉၶႃႈၼႃႇ ၸူႇတဵၼ်ႇမႄးၼႆႉၶႃႈၼႃႇ ၽွင်းယၢမ်းၼင်ႇၼၼ်ၼၼ်ႉ မၼ်းဢမ်ႇၸႂ်ႈဝႃႈ ၸုမ်းပႃႇတီႇႁဝ်းၶႃႈၸတ်းႁဵတ်း၊ မၼ်းယူႇတီႈၶေႃႇမသျိၼ်ႇ ပၢင်လိူၵ်ႈတင်ႈမိူင်းႁူမ်ႈတုမ်မျၢၼ်ႇမႃႇ ၸတ်းႁဵတ်းပၼ်ၵူၺ်း။ ဢမ်ႇဝႃႈ ၵူၼ်းပႂ်ႉမၼ်း ၵူၼ်းဢၼ်တေမႃးတူၺ်းလုမ်းလႃး သင်သိင်လုမ်းတွတ်ႈၶႅပ်းၵၢင်ၸႂ်ၸိူဝ်းၼႆႉၵေႃႈ မၼ်းမီးၸုမ်းပႂ်ႉတူၺ်း ၵူႈၸိူဝ်ႉၵူႈဢၼ် ၵူႈတီႈၵူႈတၢင်း။ လွင်ႈမိူဝ်ႈၶဝ်ဢၢၼ်ႇၼပ်ႉသွၼ်ႇၶႅပ်းၵၢင်ၸႂ်ၸိူဝ်းၼၼ်ႉတႄႉၵေႃႈ ၶဝ်ဢမ်ႇလႆႈၽိတ်းမွၵ်ႇၸုမ်းႁဝ်း ဝႃႈၼႆၶႃႈ။ ႁဝ်းၶႃႈၵေႃႈ မိူၼ်ပႃႇတီႇၵၢၼ်မိူင်းတၢင်ႇၸုမ်းၵူၺ်း၊ မၼ်းယူႇတီႈလွင်ႈတႅပ်းတတ်း ၶေႃႇမသျိၼ်ႇၸတ်းႁဵတ်းပၢင်လိူၵ်ႈတင်ႈ UEC ၶဝ်ၵူၺ်း ဝႃႈၶဝ်တေၽိတ်းမွၵ်ႇၸုမ်းလႂ် ၵႂႃႇတူၺ်းၵႂႃႇႁူမ်ႈၸွမ်း ၼႆၸိူဝ်းၼႆႉ သင်ၸိူဝ်ႉဝႃႈ ၸုမ်းၶဝ်ဢမ်ႇၽိတ်းမွၵ်ႇမႃးၼႆၸိုင် ပႃႇတီႇၵၢၼ်မိူင်းၸိူဝ်းၼႆႉ ဢမ်ႇမီးသုၼ်ႇလႆႈႁူႉလႆႈႁၼ် လွင်ႈဝႃႈ ၶႅပ်းၵၢင်ၸႂ်တွတ်ႈထႃႈၸိူဝ်းၼႆႉ လုၵ်ႉတီႈလႂ်မႃးၼႆၶႃႈၼႃႇ။ ၼႆႉတႄႉၵေႃႈ ၸုမ်းပႃႇတီႇသၢင်ႇသီႈ ၽူႈၶၢၼ်ပၢၵ်ႇပႃႇတီႇသၢင်ႇသီႈၼႆႉၶႃႈၼေႃႈ ဢၼ်ႁွင်ႉဝႃႈ ဢူးတဵင်းထုၼ်းဢူးၼႆႉ ဢွၵ်ႇမႃးလၢတ်ႈၼႄတီႈသိုဝ်ႇၶၢဝ်ႇ CNI ဝႃႈၼင်ႇၼႆၶႃႈ။ ၽၢႆႇ UEC ၶေႃႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ်မျၢၼ်ႇမႃႇတႄႉၵေႃႈ ပႆႇဢွၵ်ႇမႃးပိုၼ်ၽၢဝ်ႇသင် ပႆႇဢွၵ်ႇမႃးသပ်းၸႅင်ႈၼႄ ၶေႃႈၸႅင်ႈလႅင်းသင်ၵေႃႈ ပႆႇဢွၵ်ႇမႃးၶႃႈၼႃႇ။ ဢိင်ၼိူဝ် ၽၢႆႇလုင်းၸၢႆးဢၢႆႈပဝ်း လႄႈ ပျီႇတုပႃႇတီႇ ယဝ်ႉၵေႃႈ တေမီးထႅင်ႈ ပႃႇတီႇထႅင်ႈဢၼ်ၼိုင်ႈၼႆၶႃႈၼေႃႈ။ သၢမ်ပႃႇတီႇၼႆႉ တုၵ်းယွၼ်းဝႆႉၼႆၶႃႈၼႃႇ ႁႂ်ႈလႆႈႁူႉလွင်ႈတၢင်းမၼ်း ၵဵဝ်ႇၵပ်းလူၺ်ႈၶႅပ်းၵၢင်ၸႂ်တွတ်ႈထႃႈၼႆႉ။ သင်ၸိူဝ်ႉဝႃႈ ပၢင်လိူၵ်ႈတင်ႈတွၼ်ႈၼိုင်ႈ လႄႈ တွၼ်ႈသွင် ဢၼ်တေမႃးထိုင်ၼႆႉၸိုင် ၵဵဝ်ႇၵပ်းလူၺ်ႈၶႅပ်းၵၢင်ၸႂ်တွတ်ႈထႃႈၼႆႉ သင်ၸိူဝ်ႉဝႃႈ ယင်းတိုၵ်ႉသိုပ်ႇမီးလွင်ႈငမ်းငဝ်းယူႇၼႆၸိုင် ပႃႇတီႇ ဢၼ်တေထွၼ်တူဝ်ဢွၵ်ႇၵႂႃႇၵေႃႈမီးၼႆၶႃႈၼႃႇ။ သင်ၸိူဝ်ႉဝႃႈ ဢမ်ႇလႆႈႁူႉၸႅင်ႈၸႅင်ႈလႅင်းလႅင်း ၶႅပ်းၵၢင်ၸႂ်တွတ်ႈထႃႈၸိူဝ်းၼႆႉ လုၵ်ႉတီႈလႂ်မႃး ဢမ်ႇမီးလွင်ႈၸႅင်ႈလႅင်း မိူၼ်ၸိူင်ႉၼင်ႇ ဢၼ်ပူၼ်ႉမႃး ပွတ်းပၢင်လိူၵ်ႈတင်ႈတွၼ်ႈၼိုင်ႈၼႆႉၸိုင် တေမီးၸုမ်းပႃႇတီႇၵၢၼ်မိူင်းၵမ်ႈၽွင်ႈ တေယွၼ်းထွၼ်တူဝ်ဢွၵ်ႇၼႂ်း ပႃႇတီႇၵၢၼ်မိူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇႁူဝ်ႁုပ်ႈၶႃႈၼႃႇ ဢၼ်ၶႃႈလႆႈလူမႃးဝူင်ႈၼႆႉသေ မႃးႁုပ်ႈၼႄပီႈၼွင်ႉၶဝ် မူတ်းမူတ်း လွင်ႈပႃႇတီႇၵၢၼ်လိူၵ်ႈတင်ႈၼႆႉၼႆၶႃႈ။ ဢၼ်လၢၵ်ႇလၢႆးတႄႉၵေႃႈ မၼ်းၵေႃႈတေမီးၸုမ်းပႃႇတီႇသၢင်ႇသီႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၸႄႈဝဵင်းသီႇပေႃႉၼႆႉ ဢမ်ႇလူင်းသူၼ်းတုမ် မၢင်တီႈမၢင်တၢင်း ၼႂ်းမိူင်းတႆးႁဝ်းၵမ်ႈၼမ် ၶဝ်ဢမ်ႇလူင်းသူၼ်းတုမ် ၶဝ်တေၸႂ်ႉၵၢင်ႉၵႄႇၶဝ်သူၼ်းတုမ်ပၼ်ၵူၺ်း။ လၢႆးႁဵတ်းလၢႆးသၢင်ႈၶဝ်ၵေႃႈ မၼ်းပူၼ်ႉတီႈပူၼ်ႉလႅၼ်မႃး မၢင်တီႈမၢင်တၢင်းၵေႃႈမီးၼႆၶႃႈၼႃႇ။ ဢၼ်ၸိူဝ်းၼႆႉ လိူဝ်ၼၼ်ႉဢမ်ႇၵႃး မိူၼ်ၸိူင်ႉၼင်ႇ ဝဵင်းမူႇၸေႊလႄႈ ဢၼ်ယဝ်ႉၵႂႃႇၸိူဝ်းၼႆႉၵေႃႈ ထုၵ်ႇၺႃးတဵၵ်းတဵင်ၶႃႈၼႃႇ။ ပေႃးဢမ်ႇၵႂႃႇသႂ်ႇၶႅပ်းၵၢင်ၸႂ်ၼႆၸိုင် တေဢမ်ႇႁဵတ်းပၼ်ပပ်ႉ ၶၢမ်ႈလႅၼ်လိၼ် တႃႇၵႂႃႇမိူင်းၶႄႇၸိူဝ်းၼႆႉလႄႈ ပေႃးတေမႃးတူၺ်းပွတ်းတွၼ်ႈတၢင်ႉယၢၼ်းလႄႈ မိူင်းယႆၵေႃႈ ထုၵ်ႇၺႃးလွင်ႈငိုတ်ႈၸိူင်ႉၼင်ႇၼင်ႇၵဝ်ႇၶႃႈၼႃႇ။ သင်ၸိူဝ်ႉဝႃႈ ဢမ်ႇၵႂႃႇသႂ်ႇၶႅပ်းၵၢင်ၸႂ်ၼႆၸိုင် သင်ၸိူဝ်ႉဝႃႈ သူဢွၵ်ႇတႃႈဢွၵ်ႇတၢင်းမႃး ႁဝ်းတေဢမ်ႇၸၢင်ႈဢွၵ်ႇပၼ်လိၵ်ႈယိုၼ်ယၼ် ဢၼ်ႁွင်ႉဝႃႈ ထောက်ခံစာ ၶႃႈၼႃႇ။ ႁႂ်ႈသူပေႃးလွတ်ႈၽေးဢွၵ်ႇတၢင်း ငၢႆႈငၢႆႈလူမ်လူမ် ၸိူဝ်းၼၼ်ႉၼႆၶႃႈၼႃႇ။ ၼႆႉၵေႃႈပဵၼ်ၸုမ်း ၽၢႆႇ ၶေႃႇမသျိၼ်ႇပၢင်လိူၵ်ႈတင်ႈ လႄႈ ၶေႃႇမသျိၼ်ႇသိုၵ်းမၢၼ်ႈၶဝ် တဵၵ်းတဵင်ႁႂ်ႈၽူႈယႂ်ႇၵူၼ်းလူင် ၼႂ်းပွၵ်ႉၼႂ်းယွမ်ႇ လၢတ်ႈၼႄတီႈၵူၼ်းဝၢၼ်ႈၼင်ႇၼႆၶႃႈၼေႃႈ။ ၵမ်ႈၼမ်တႄႉၵေႃႈ ဢမ်ႇပေႃးသူၼ်ၸႂ် တႃႇတေသႂ်ႇၶႅပ်းၵၢင်ၸႂ်ၵၼ်သေတႃႉ ပေႃးၺႃးၶေႃႈလွင်ႈငိုတ်ႈၸိူင်ႉၼႆၵေႃႈ ၵႃႈတေလႆႈၵႂႃႇသႂ်ႇၼႆ ၼႆႉၵေႃႈပဵၼ် ၵၢင်ၸႂ်ၵူၼ်းမိူင်းတႆးႁဝ်းၶႃႈ ဢၼ်လႆႈႁူပ်ႉလွင်ႈယၢပ်ႇၽိုတ်ႇၸိူဝ်းၼႆႉၶႃႈ။ ၶၢဝ်းယၢမ်းၶႃႈတေ